သိုၵ်းမၢၼ်ႈၶဝ် ၸႂ်ႉလွၵ်းလၢႆး သိုၵ်းလွႆ မီးတီႈလႂ် ၵူၼ်းမိူင်းလႆႈယၢပ်ႇၽိုတ်ႇလႄႈ လႆႈတၢႆယွၼ်ႉတီႈၼၼ်ႈ။ ၶၢဝ်ႇဝဵင်းၼမ်ႉတူႈလႄႈ ဝဵင်းၼမ်ႉသၼ်ႇ ၺႃးႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇဝၼ်းလဵဝ်ၵၼ်။ ဝဵင်းၼမ်ႉသၼ်ႇ တင်းဝဵင်းၼမ်ႉတူႈ ၺႃးႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇဝၼ်းလဵဝ်ၵၼ် တိူဝ်ႉၺႃးၵူၼ်းမိူင်းလႆႈမၢတ်ႇၸဵပ်း ႁိူၼ်းယေးလႄႈ ႁူင်းႁဵၼ်းၵေႃႈ လူႉလႅဝ်ၵႂႃႇၼႆယဝ်ႉ။ ၼႃႈတီႈဢၼ်သိုၵ်းလွႆၶဝ်ၵုမ်းၵမ်ဝႆႉၼၼ်ႉ မိူဝ်ႈၼႆႉ ဝၼ်းထီႉ 17 10 လိူၼ် 2025 ယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈၼၼ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼမ်ႉၼၵ်း 250 ပွင်ႇ သွင်လုၵ်ႈ မႃးပွႆႇတူၵ်းသႂ်ႇ ႁူင်းႁဵၼ်းၸၼ်ႉသုင် ဢထၵ ဝဵင်းၼမ်ႉတူႈလႄႈ တိူဝ်ႉၺႃးၼၢင်းယိင်းလႆႈမၢတ်ႇၸဵပ်းၵႂႃႇသီႇၵေႃႉ ႁူင်းႁဵၼ်းလႄႈ ႁိူၼ်းယေး ႁိမ်းႁွမ်းၸိူဝ်းၼၼ်ႉၵေႃႈ လႆႈလူႉလႅဝ်ၵႂႃႇၵမ်ႈၽွင်ႈဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ဝဵင်းၼမ်ႉသၼ်ႇၵေႃႈ ၺႃးႁိူဝ်းမိၼ်သိုၵ်းမၢၼ်ႈၶဝ်မႃးပွႆႇမၢၵ်ႇသႂ်ႇဝၼ်းလဵဝ်ၵၼ်သေ လႆႈႁူႉဝႃႈ မၢၵ်ႇတူၵ်းတႅၵ်ႇတီႈဝၢၼ်ႈႁူဝ်မိူင်း ၸႄႈဝဵင်းၼမ်ႉသၼ်ႇ ၵူၼ်းမၢတ်ႇၸဵပ်းလူႉတၢႆမီးၵႃႈႁိုဝ်ၼႆၼၼ်ႉတႄႉ ဢမ်ႇပႆႇလႆႈႁူႉတႅတ်ႈတေႃး။ တႄႇဢဝ်ဝၼ်းထီႉ 1 တေႃႇထိုင်ဝၼ်းထီႉ 16 10 လိူၼ် 2025 ၼႆႉ လႆႈႁူႉဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇတီႈ မၢၼ်ႈတူင်ႇၼိုင်ႈပွၵ်ႈ၊ ၵျွၵ်ႉမႄးသၢမ်ပွၵ်ႈ၊ သီႇပေႃႉႁႃႈပွၵ်ႈ၊ မိူင်းငေႃႉၼိုင်ႈပွၵ်ႈ၊ မိူင်းလူင်သီႇပွၵ်ႈ၊ ၼမ်ႉသၼ်ႇသၢမ်ပွၵ်ႈ၊ ၼမ်ႉတူႈသီႇပွၵ်ႈ၊ မိူင်းမိတ်ႈသၢမ်ပွၵ်ႈလႄႈ မိူင်းၵုတ်ႈၼိုင်ႈပွၵ်ႈ ႁူမ်ႈတင်းမူတ်း 25 ပွၵ်ႈဝႃႈၼႆ။ ယွၼ်ႉမၢၵ်ႇတူၵ်းတႅၵ်ႇသေလႄႈ လုၵ်ႈဢွၼ်ႇၸဵတ်းၵေႃႉ ၸၢႆး 10 ၵေႃႉ ယိင်း 12 ၵေႃႉ လႆႈလူႉတၢႆၵႂႃႇသေ လုၵ်ႈဢွၼ်ႇ 11 ၵေႃႉ ၸၢႆး 14 ၵေႃႉ ယိင်း 11 ၵေႃႉ လႆႈမၢတ်ႇၸဵပ်းသေဢမ်ႇၵႃး ႁိူၼ်းယေး ႁူင်းႁဵၼ်း ၵျွင်းမုၼ်ၸဝ်ႈၸိူဝ်းၼၼ်ႉၵေႃႈ လႆႈလူႉလႅဝ်ၵႂႃႇတင်းၼမ်ၼႆယဝ်ႉ။